ၶႃႈ မႂ်ႇသုင်ၶႃႈ။ ၵလႃး ၵဵပ်းတႃႇသၢင်း ယိၼ်းလီႁပ်ႉတွၼ်ႈၶႃႈၼေႃႈ။ ဝီႇတီႇဢူဝ်ႇၼႆႉ ႁဝ်းတေမႃးသွၼ် လၢႆးလဵပ်ႈတိင်ႇ ၽဵင်းၵႂၢမ်း သၢႆၾူၼ်ၼႆၶႃႈ။ တီႈႁၼ်လႅင်း ႁဝ်းႁွင်ႉဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ၸူဝ်ႈၶႃႈပႆႇၵႂႃႇ တူၺ်းလၢႆးလဵပ်ႈတိင်ႇၼႆႉၼႆ ႁႂ်ႈပီႈၼွင်ႉၶဝ် ၸွႆႈၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၽွင်ႈၶႃႈ။ ဢေႃႈၶႃႈ ၽဵင်းၵႂၢမ်းႁူဝ်ၼႆႉၵေႃႈ ပဵၼ်ငၢႆႈသုတ်းယဝ်ႉၶႃႈၼေႃႈ။ တင်းမူတ်းတေမီးယူႇ ႁႃႈၶွတ်ႉၵူၺ်းၶႃႈ။ ဢေႃႈၶႃႈ ၼႂ်းႁႃႈၶွတ်ႉၼႆႉ ႁဝ်းမႅင်ႇပဵၼ်သွင်မဵဝ်းၶႃႈၼေႃႈ။ မဵဝ်းဢွၼ်တၢင်းတႄႉ ပဵၼ်မေႇၸႃႇၶွတ်ႉၼႆၶႃႈ။ မဵဝ်းထီႉသွင်သမ်ႉ ပဵၼ်မၢႆၼႃႇၶွတ်ႉၼႆၶႃႈၼေႃႈ။ မေႇၸႃႇၶွတ်ႉႁဝ်း မီးယူႇသွင်ၶွတ်ႉၶႃႈ။ ယဝ်ႉၵေႃႈ မၢႆၼႃႇၶွတ်ႉႁဝ်း မီးသၢမ်ၶွတ်ႉၼႆၶႃႈၼေႃႈ။ ႁူမ်ႈၵၼ်ပဵၼ်ႁႃႈၶွတ်ႉၵူၺ်းၶႃႈ။ လႄႈဝႃႈ ပဵၼ်ဢေႇသုတ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းမေႇၸႃႇၶွတ်ႉၼၼ်ႉ မီးသင်လၢႆလၢႆၼႆ ဢဝ်မႃးတူၺ်းၸွမ်းၵၼ်ၶႃႈ။ မီး G ၶႃႈၼေႃႈ။ ယဝ်ႉၵေႃႈ ထႅင်ႈၶွတ်ႉၼိုင်ႈ ပဵၼ်ၶွတ်ႉ D ၶႃႈ။ ၼႆႉပဵၼ်မေႇၸႃႇၶွတ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတူၺ်းထႅင်ႈ မၢႆၼႃႇၶွတ်ႉၶႃႈ။ မီးသင်လၢႆလၢႆၼႆ မီး E မၢႆၼႃႇၶႃႈ။ ယဝ်ႉၵေႃႈ A မၢႆၼႃႇၶႃႈၼေႃႈ။ ယဝ်ႉၵေႃႈ B မၢႆၼႃႇၶႃႈ။ ဢေႃႈၶႃႈ ႁဝ်းမႃးတူၺ်းလၢႆးတဵၵ်းၶီးမၼ်းၶႃႈၼေႃႈ၊ လၢႆးတဵၵ်းၶွတ်ႉမၼ်း ၼႆၵေႃႈဝႃႈၶႃႈ။ ၼႂ်းမေႇၸႃႇၶီးၼၼ်ႉ မီးသွင်လွၵ်းၶႃႈၼေႃႈ။ လၢႆးတဵၵ်းမၼ်း ႁဝ်းတေၼႄပၼ်ၵႂႃႇၸိူင်ႉၼႆၶႃႈ။ ၼိဝ်ႉၵွႆႈ တဵၵ်းသႂ်ႇၼိုင်ႈ၊ ယဝ်ႉၵေႃႈ ၼိဝ်ႉတမ်း တဵၵ်းသႂ်ႇႁူၵ်း လွၵ်းသၢမ် မိူၼ်ၵၼ်ၶႃႈၼေႃႈ၊ သွင်သဵၼ်ႈ။ ယဝ်ႉၵေႃႈ ၼိဝ်ႉၵၢင် တဵၵ်းသႂ်ႇႁႃႈ လွၵ်းသွင်ၶႃႈ။ တေဢွၵ်ႇသဵင်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၶွတ်ႉၼိုင်ႈၶႃႈ၊ ၶွတ်ႉ D ၶႃႈၼေႃႈ။ တေပဵၼ်လွၵ်းၼႆႉၶႃႈ။ ၼိဝ်ႉၸီႉ တဵၵ်းသႂ်ႇသၢမ် လွၵ်းသွင်ၶႃႈၼေႃႈ။ ယဝ်ႉၵေႃႈ ၼိဝ်ႉၵၢင် တဵၵ်းသႂ်ႇၼိုင်ႈ လွၵ်းသွင် မိူၼ်ၵၼ်ၶႃႈ။ ယဝ်ႉၵေႃႈ ၼိဝ်ႉတမ်း တဵၵ်းသႂ်ႇသွင် လွၵ်းသၢမ်ၶႃႈ။ ဢၼ်ၼၼ်ႉတႄႉၵေႃႈ တေလႆႈလဵတ်း ထီႇသႂ်ႇဝႆႉၶႃႈၼႃႈ။ သႂ်ႇႁႃႈ တင်းသႂ်ႇႁူၵ်း တေဢမ်ႇလႆႈလဵတ်းၶႃႈ။ တေဢွၵ်ႇသဵင်ၼႆၶႃႈၼႃႈ။ ယဝ်ႉၵေႃႈ ၵမ်းၼႆႉ ၶွတ်ႉမၢႆၼႃႇၶႃႈၼေႃႈ။ ၶွတ်ႉ E မၢႆၼႃႇၶႃႈ။ E မၢႆၼႃႇၼႆႉ တဵၵ်းသွင်သၢႆၵူၺ်းၶႃႈၼႃႈ။ လႄႈဝႃႈ ပဵၼ်ဢၼ်ငၢႆႈသေပိူၼ်ႈယဝ်ႉၶႃႈၼေႃႈ။ ၼႂ်းမၢႆၼႃႇၶွတ်ႉၼႆႉ တေတဵၵ်းသွင်ၼိဝ်ႉသွၼ်ႉၵၼ်သေ ယဝ်ႉၵေႃႈ ၼိဝ်ႉၵၢင် တဵၵ်းသႂ်ႇႁႃႈ၊ ယဝ်ႉၵေႃႈ ၼိဝ်ႉတမ်း တဵၵ်းသႂ်ႇသီႇၶႃႈၼေႃႈ။ လွၵ်းသွင် မိူၼ်ၵၼ်ၵူၺ်းၶႃႈ။ တေဢွၵ်ႇသဵင်ၼႆၶႃႈၼေႃႈ။ ယဝ်ႉၵမ်းၼႆႉ A မၢႆၼႃႇၶႃႈ။ မီးသင်လၢႆလၢႆၼႆ ၼိဝ်ႉၸီႉ တဵၵ်းသႂ်ႇသွင် လွၵ်းၼိုင်ႈၶႃႈ။ ယဝ်ႉၵေႃႈ ၼိဝ်ႉၵၢင် တဵၵ်းသႂ်ႇသီႇ လွၵ်းသွင်ၶႃႈ။ ယဝ်ႉၵေႃႈ ၼိဝ်ႉတမ်းၵေႃႈ တဵၵ်းသႂ်ႇသၢမ် လွၵ်းသွင် မိူၼ်ၵၼ်ၶႃႈ။ ဢၼ်ၼႆႉ တေဢမ်ႇလႆႈလဵတ်းသႂ်ႇႁူၵ်းၶႃႈၼႃႈ။ ယဝ်ႉၵေႃႈ သဵင်မၼ်းတေဢွၵ်ႇၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးၶွတ်ႉ B မၢႆၼႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေ လႆႈဝႃႈ တႃႇၵူၼ်းၽိုၵ်းတႄႉ တေယၢပ်ႇဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ တဵၵ်းသႂ်ႇၼိဝ်ႉၸီႉၼႆႉ တေလႆႈ ဢၼ်ၼႆႉ တေလႆႈ ထပ်းမူတ်းမူတ်းၶႃႈၼႃႈ၊ တေလႆႈတဵၵ်းဝႆႉမူတ်းမူတ်း ပဵၼ်လွၵ်းသွင်ၶႃႈၼေႃႈ။ ယဝ်ႉၵေႃႈ ၼိဝ်ႉၵၢင် တဵၵ်းသႂ်ႇသွင် လွၵ်းသၢမ်၊ ယဝ်ႉၵေႃႈ ၼိဝ်ႉတမ်း တဵၵ်းသႂ်ႇသီႇ လွၵ်းသီႇၶႃႈ။ ယဝ်ႉၵေႃႈ ၼိဝ်ႉၵွႆႈ တဵၵ်းသႂ်ႇသၢမ် လွၵ်းသီႇ မိူၼ်ၵၼ်ၶႃႈၼေႃႈ။ တေဢွၵ်ႇသဵင်ၼႆၶႃႈ။ ဢေႃႈၶႃႈ ထႅင်ႈလၢႆးၼိုင်ႈၶႃႈၼေႃႈ၊ B မၢႆၼႃႇ မိူၼ်ၵၼ်။ တဵၵ်းၼိဝ်ႉၸီႉ တဵၵ်းသႂ်ႇၼိုင်ႈၶႃႈၼေႃႈ၊ ပဵၼ်လႅၵ်ႈလၢႆႈ ဢၼ်တဵၵ်းမူတ်းမူတ်းၼႆႉသေ မႃးတဵၵ်းပႅတ်ႈသႂ်ႇၼိုင်ႈ ၸိူင်ႉၼႆၵေႃႈလႆႈၶႃႈၼႃႈ။ ဢွၵ်ႇသဵင်ၼႆၶႃႈ။ ဢၼ်ၼၼ်ႉတႄႉၵေႃႈ တေဢမ်ႇလႆႈလဵတ်းသွင်သၢႆၼႆၶႃႈၼေႃႈ၊ သႂ်ႇႁႃႈ သႂ်ႇႁူၵ်းၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းလၢႆးလဵတ်းမၼ်းၼႆၶႃႈၼေႃႈ။ တေၵႂႃႇၸိူင်ႉႁိုဝ်ၼႆ တူၺ်းၸွမ်းၵၼ်ၶႃႈ။ တေၼပ်ႉ သီႇတွၼ်ႈၶႃႈၼေႃႈ၊ သီႇပႃးၶႃႈ။ တေၵႂႃႇၸိူင်ႉၼႆၶႃႈ။ ၼိုင်ႈ သွင် သၢမ်။ ၸိူင်ႉၼႆၶႃႈ။ ႁဝ်းမႃးတူၺ်းလၢႆးၼပ်ႉမၼ်းၼႆၶႃႈၼေႃႈ၊ လၢႆးငၢႆႈမၼ်းၶႃႈ။ တေၼပ်ႉၸိူင်ႉႁိုဝ်ၼႆ လူင်း လူင်း ၶိုၼ်ႈ လူင်း ၶိုၼ်ႈ လူင်း လူင်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵမ်းၼိုင်ႈၶႃႈ၊ လူင်း လူင်း ၶိုၼ်ႈ လူင်း ၶိုၼ်ႈ လူင်း လူင်း ၸိူင်ႉၼႆၶႃႈ။ ပေႃးမႃးတဵၵ်းၵီးမၼ်းၵေႃႈ တေဢွၵ်ႇသဵင်ၼႆၶႃႈ၊ လူင်း လူင်း ၶိုၼ်ႈ လူင်း ၶိုၼ်ႈ လူင်း လူင်း ၼႆၶႃႈ၊ ဢွၵ်ႇသဵင်ၼႆၶႃႈၼေႃႈ။ ၼင်ႇႁိုဝ်တေမေႃငၢႆႈၼၼ်ႉ ၶႃႈႁဝ်းတိုၵ်းသူၼ်းပီႈၼွင်ႉၶဝ်ဝႃႈ ထွမ်ႇၼမ်ၼမ် ၶႃႈၼေႃႈ။ လႆႈထွမ်ႇၼမ်ၼမ်ၼႆၼႆႉ ႁဵတ်းႁႂ်ႈႁဝ်းတေတွင်းငၢႆႈၶႃႈ။ ယဝ်ႉၵေႃႈ ၶႃႈတေတၢင်ႇဝႆႉပၼ် ၵီးမၼ်းၶႃႈၼေႃႈ၊ ၵီးၵႂၢမ်းမၼ်းၶႃႈ။ ယဝ်ႉၵေႃႈ ႁႂ်ႈတူၺ်းႁဵတ်းလဵၼ်ႈၸွမ်းၼႆၶႃႈ။ ၼင်ႇႁိုဝ်တေၸဵဝ်းမေႃ ယဝ်ႉၵေႃႈ တေဢမ်ႇပိူင်ႈလွၵ်းမၼ်းၼၼ်ႉ ၶႃႈတေတၢင်ႇဝႆႉပၼ်ၶႃႈၼေႃႈ။ ဢေႃႈၶႃႈ လႆႈယိပ်းပိၵ်ႉ ဢမ်ႇၼၼ် ပထုၼ်ႇ တႄႉ ၶႃႈသွၼ်ဝႆႉ ၶလိပ်ႉၵွၼ်ႇၼႃႈၼၼ်ႉယဝ်ႉၶႃႈၼႃႈ။ သင်ဝႃႈ ၶႂ်ႈႁူႉလႆႈယိပ်းပိၵ်ႉၸိူင်ႉႁိုဝ်ၼႆၵေႃႈ ၵႂႃႇႁဵၼ်းတူၺ်း ၵႂႃႇႁႃၶူၼ်ႉႁႃတူၺ်းၶိုၼ်း ၶလိပ်ႉၵဝ်ႇၶႃႈ ႁဝ်းၶႃႈၼေႃႈ။ ၶႃႈ ၵမ်းၼႆႉ ႁဝ်းမႃးလဵပ်ႈတဵမ်ၶွတ်ႉၶႃႈၼႃႈ၊ လဵပ်ႈတူၺ်းတွၼ်ႈဢိၼ်ႇထရူဝ်ႇမၼ်းၶႃႈၼေႃႈ။ ၼိုင်ႈ သွင် သၢမ် သီႇ၊ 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 ၼိုင်ႈ သွင် သၢမ် သီႇ။ လဵပ်ႈၵႂႃႇလွႆးလွႆးၶႃႈၼေႃႈ၊ ၼပ်ႉၵႂႃႇလွႆးလွႆး ယဝ်ႉၵေႃႈ တွင်ႈၵွႆႈ ထႅင်ႈတၢင်းဝႆးမၼ်း ၵမ်းဢိတ်းၵမ်းဢိတ်းၶႃႈၼေႃႈ။ ဢဝ်လွႆးလွႆး ယဝ်ႉၵေႃႈ ဢဝ်ပုင်ႇမၢၼ်ႇၼႆႉ တေၸဵဝ်းမီးၼမ်ႉတွၼ်းလိူဝ်ၶႃႈၼႃႈ။ ဢေႃႈၶႃႈ ၵမ်းလိုၼ်းသုတ်း ယွၼ်းသူးႁႂ်ႈပီႈၼွင်ႉၽူႈလဵၼ်ႈတိင်ႇႁဝ်းၶဝ် ႁႂ်ႈၸဵဝ်းမေႃဝႆးဝႆးၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶဝ် ၸွႆႈၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းႁိင်ႇ တိတ်းတၢမ်းပၼ်ၶႃႈၽွင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။